ဢေႃႈၶႃႈ မႂ်ႇသုင်ၶႃႈ။ ၶႃႈတေမႃးႁဵတ်းၼႄလၢႆးတႅမ်ႈတူဝ်လိၵ်ႈ တီႈၼႂ်းဢႅပ်ႉ ဢိၼ်ႇသွပ်ႉ ၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၵေႃႈ လႆႈဢၼ်ၶႂ်ႈတႅမ်ႈလိၵ်ႈသေ ယဝ်ႉၵေႃႈ သႂ်ႇတီႈၼႂ်းဝီႇတီႇဢူဝ်ႇသေ လူင်းတိၵ်ႉတွၵ်ႉ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇပႆႇမေႃၼႆ ၶဝ်ႈမႃးတူၺ်းလႆႈၶႃႈ။ လၢႆးငၢႆႈငၢႆႈၼႆႉၶႃႈၼေႃႈ။ ဢႅပ်ႉဢၼ်ၼႆႉၵေႃႈ လူတ်ႇလႆႈတီႈၼႂ်း ပလေးသတူဝ်း ၼႆႉၶႃႈ။ ဢွၼ်တၢင်းသုတ်း ႁဝ်းၶႃႈတေလႆႈမီးၾွၼ်ႉမၼ်းၼႆႉၶႃႈၼေႃႈ။ ၾွၼ်ႉမၼ်းၵေႃႈ သင်ဢူၺ်းၵေႃႉၶဝ်ၵေႃႈ လႆႈပႆႇမီးၼႆ ပေႃးၶလိပ်ႉတၢင်းၼႃႈ ၶႃႈတေမႃးလၢတ်ႈၼႄလၢႆးၸၼ်ဢဝ်ၾွၼ်ႉမၼ်းၼႆႉၶႃႈၼေႃႈ။ ယဝ်ႉၵေႃႈ ၸၼ်ဢဝ်ၾွၼ်ႉမၼ်းၼႆႉ ယဝ်ႉၵေႃႈ လၢႆးသႂ်ႇၾွၼ်ႉမၼ်းၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈတူၺ်းၸွမ်းၵၼ်ၶႃႈ။ ပေႃးၶဝ်ႈမႃးယဝ်ႉၵေႃႈ တေပဵၼ်ၸိူင်ႉၼႆၼႆႉၶႃႈၼေႃႈ။ ဢၼ်တီႈဝႃႈ ဝီႇတီႇဢူဝ်ႇၼႆႉၼႆႉၶႃႈၼႃႇ မၼ်းတေမီးသၢမ်ဢၼ်ၼႆႉၶႃႈ။ ဢၼ်ၼႆႉၼႆႉ တေပဵၼ် ဢၼ်ၼႂ်းၵၢင်ၼႆႉ ဢၼ်ၼႂ်းၵၢင်ၼႆႉ တေပဵၼ်ၶႅပ်းႁၢင်ႈၶႃႈ။ ယဝ်ႉၵေႃႈ ပေႃးႁဝ်းတႅင်ႇဝီႇတီႇဢူဝ်ႇၼႆႉ တေပဵၼ်တူဝ်ၼႆႉၶႃႈၼေႃႈ။ ယဝ်ႉတႄႉ ဢၼ်ၼႆႉတႄႉ ထႃႈတေပဵၼ်ထႆႇ ဢဝ်ၶႅပ်းႁၢင်ႈႁဝ်းလၢႆလၢႆဢၼ် မႃးတေႃႇၵၼ်ၸိူင်ႉၼႆၶႃႈၼႃႇ။ ၶႃႈၵေႃႈ ဢမ်ႇယၢမ်ႈၸႂ်ႉတူၺ်းၶႃႈ။ ဢေႃႈၶႃႈ ၶႃႈၶဝ်ႈတူၺ်းၸွမ်းၵၼ်ၶႃႈ တီႈဝီႇတီႇဢူဝ်ႇၼႆႉၶႃႈၼေႃႈ။ ပေႃးႁဝ်းၶႃႈမႃးထိုင်ၼႃႈၼႆႉယဝ်ႉၼႆၵေႃႈ ၼဵၵ်းၵႂႃႇတီႈဢၼ်မႂ်ႇၼႆႉၶႃႈၼႃႇ တီႈဢၼ်ၶဵဝ်ၶဵဝ်ၼႆႉၶႃႈ။ ပေႃးလႆႈယဝ်ႉၵေႃႈ မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးတူၺ်းတီႈၼႆႈၶႃႈ။ ၶႅပ်းႁၢင်ႈႁဝ်း ပေႃးၶႃႈၶႂ်ႈလိူၵ်ႈၼႆၶႃႈၼေႃႈ ပေႃးမၼ်းၼမ်ၼႃႇႁေ ပေႃးၶၼ်ႈၸၼ်ၶိုၼ်ႈၸၼ်လူင်းႁေၼႆၶႃႈၼေႃႈ ႁဝ်းၶႃႈမႃးၼဵၵ်းတီႈၼႆႈၼႆႉ တီႈၼႆႈၼႆႉၵေႃႈ တူၺ်းၸိုဝ်ႈမၼ်းဢဝ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဢဝ်ပဵၼ်ၶႅပ်းႁၢင်ႈသီလမ်ၼႆၶႃႈၼေႃႈ။ ဢေႃႈၶႃႈ ၼဵၵ်းၶဝ်ႈၵႂႃႇၶႃႈ။ ဢူဝ်ႇၶေႇ ပေႃးလႆႈၶႅပ်းႁၢင်ႈသီလမ်ယဝ်ႉၼႆ ယဝ်ႉၵေႃႈမႃးတူၺ်း ႁႂ်ႈဢူၺ်းၵေႃႉၶဝ်တူၺ်းတီႈၼႆႈၶႃႈၼေႃႈ။ ၼႆႉၶႃႈၼႃႇ တၢင်းဢူၺ်းၵေႃႉၶဝ် တၼ်းႁၼ်ၵမ်းၶႃႈၼႃႇ။ တီႈၼႆႈၼႆႉၶႃႈၼႃႇ ႁဝ်းတေလႆႈလိူၵ်ႈၼႃႈမၼ်းၼႆၶႃႈ။ ပေႃးၼဵၵ်းၶဝ်ႈမႃး ၶႃႈတေဢဝ်ပဵၼ်ၼႆၶႃႈၼႃႇ။ ၶႃႈတေဢဝ်ပဵၼ်လဵၵ်ႉလဵၵ်ႉၼႆၶႃႈ။ ပေႃးယဝ်ႉၵေႃႈ ဝီႇတီႇဢူဝ်ႇၼႆႉ ႁဝ်းၶႃႈၶႂ်ႈမၼ်းယၢဝ်းၼႆၵေႃႈ ႁဝ်းၸၼ်ႁႂ်ႈၼႆၶႃႈၼႃႇ။ ၸၼ်မႃးႁႂ်ႈၼႆၶႃႈ။ ဢူဝ်ႇၶေႇ ႁဝ်းၶႃႈမႃးလိူၵ်ႈၽဵင်းမၼ်းၵၼ်ၼႆၶႃႈၼႃႇ။ ၼဵၵ်းၶဝ်ႈတီႈၽဵင်းၼႆၶႃႈ။ ယဝ်ႉၵေႃႈမႃးတီႈၼႂ်းၵၢင်ၼႆၶႃႈၼႃႇ။ ၵႂၢမ်းၶွင်ႁဝ်းၼႆၶႃႈၼေႃႈ။ ပေႃးဢဝ်ၼႆၵေႃႈ ႁဝ်းၵေႃႈၼဵၵ်းထုၵ်ႇပၼ်တီႈၼႆႈဝႆႉၶႃႈ။ ယဝ်ႉၵေႃႈ ႁဝ်းမႃးတူၺ်းတီႈဢၼ်ပဵၼ်တူဝ်လိၵ်ႈမၼ်းၶႃႈၼေႃႈ၊ တီႈဢၼ်ႁဝ်းၶႃႈတေတႅမ်ႈတူဝ်လိၵ်ႈမၼ်းၶႃႈ။ ဢူၺ်းၵေႃႉၶဝ် ၸွင်ႇႁၼ်တီႈဢၼ်ပဵၼ်တူဝ် T ၼႆႉၶႃႈ။ ၼဵၵ်းၶဝ်ႈၵႂႃႇတီႈတူဝ် T ၼႆႉၶႃႈၼႃႇ။ ယဝ်ႉၵေႃႈတႅမ်ႈ မႂ်ႇသုင်ၶႃႈ ၼႆတႄႉၶႃႈၼေႃႈ။ ပေႃးယဝ်ႉ ဢၼ်ပဵၼ်ၽၢႆႇတႂ်ႈၼႆႉၶႃႈၼေႃႈ၊ ဢၼ်တေပဵၼ်သီၼႆႉၶႃႈၼႃႇ၊ ၼႆႉတေပဵၼ်သီတီႈဢၼ်ႁဝ်းတေလႆႈလိူၵ်ႈသႂ်ႇၼႆႉၶႃႈၼႃႇ။ မၼ်းတေမီးသီလၢႆဢၼ်ၼႃႇၶႃႈ။ ၶႃႈတေၸႂ်ႉပဵၼ်သီၶၢဝ်ၼႆႉၶႃႈၼေႃႈ။ ပေႃးယဝ်ႉ တီႈတူဝ်လိၵ်ႈၼႆႉတေပဵၼ်တူဝ်လိၵ်ႈႁၢင်ႈလီၼႆႉၶႃႈၼေႃႈ။ ၼႆႉၶႃႈ ၶႃႈသႂ်ႇဝႆႉယဝ်ႉၼႆႉၶႃႈၼေႃႈ တူဝ်လိၵ်ႈႁၢင်ႈလီမၼ်း။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႆႈပႆႇမေႃသႂ်ႇၼႆ ၶွမ်းမႅၼ်ႉဝႆႉၶႃႈၼႃႇ။ ၶႃႈတေမႃးလၢတ်ႈၼႄဢူၺ်းၵေႃႉၶဝ် လၢႆးသႂ်ႇမၼ်း ယဝ်ႉၵေႃႈ လၢႆးၸၼ်ဢဝ်မၼ်းၼႆႉၼႆႉၶႃႈၼေႃႈ။ ၶႃႈတေၸႂ်ႉပဵၼ်တူဝ်ၼႆႉၶႃႈၼေႃႈ။ တူဝ်ၼႆႉၵေႃႈ ႁၢင်ႈၼႆႉ တူဝ်ၼႆႉၶႃႈ။ ပေႃးယဝ်ႉၵေႃႈ တၢင်းၼႂ်းသုတ်းသုတ်းၶႃႈၼေႃႈ။ ဢၼ်ၼႆႉတေပဵၼ်တူဝ်လိၵ်ႈလဵၵ်ႉ တူဝ်လိၵ်ႈယႂ်ႇၶႃႈ။ ပေႃးၽၢႆႇၼႂ်းသုတ်းသုတ်း တေပဵၼ်လၢႆးတူဝ်လိၵ်ႈမၼ်းမႃးၼႆၶႃႈၼေႃႈ။ မိူၼ်ၸိူင်ႉတႅဝ်းတၢင်းၼိူဝ်ၼႆႉၶႃႈၼႃႇ၊ ထႅဝ်တၢင်းၼိူဝ်ၼႆႉၶႃႈ။ ဢၼ်ၼႆႉတေၸၼ် ပေႃးႁဝ်းၸၼ်ပွတ်းၼႆၵေႃႈ မၼ်းတေႁဵတ်းဝႆးၼႆၶႃႈၼႃႇ။ ပေႃးၸၼ်ဝႆး ၸၼ်ယၢဝ်းယၢဝ်းၼႆၵေႃႈ ႁဝ်းၶႃႈၼႆႉၼႆၶႃႈ မၼ်းတေမႃးပၼ်ထိူင်းထိူင်းၼႆၶႃႈၼႃႇ မႃးပၼ်လွႆးလွႆး။ ပေႃးႁဝ်းၸၼ်ပွတ်းၼႆၵေႃႈ မၼ်းတေမႃးဝႆးၼႆၶႃႈၼႃႇ ၼႆၶႃႈ။ တၢင်းတႂ်ႈၼႆႉၵေႃႈ တေလႆႈၶႃႈၼႃႇ တီႈၼႆႈၶႃႈ ၼႆၶႃႈၼႃႇ။ ၶႃႈတေဢဝ်ပဵၼ်တူဝ်ၼႆႉၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ ပေႃးႁဝ်းၶႃႈတေတတ်းၼႆၶႃႈၼေႃႈ ယဝ်ႉၵေႃႈ မႃးၼဵၵ်းပၼ်တီႈဢၼ်ပဵၼ်ၼႆႉၶႃႈၼႃႇ။ ဝၼ်းၼႆႉၵေႃႈ တတ်းႁႂ်ႈၼႆ ၶိုၼ်ႈမႃးၼဵၵ်းတီႈပၢၵ်ႇၵႃႇတၢင်းၼိူဝ်ၼႆႉၶႃႈ။ ဢမ်ႇၼၼ်ၵေႃႈ ၼဵၵ်းတီႈပၢၵ်ႇၵႃႇတၢင်းတႂ်ႈၼႆႉၵေႃႈလႆႈၶႃႈၼႃႇ။ ၶႃႈတေၶိုၼ်းတႅမ်ႈၵႂႃႇထႅင်ႈၶႃႈၼေႃႈ။ ပေႃးယဝ်ႉၵေႃႈ ပေႃးတူဝ်လိၵ်ႈမၼ်းယၢဝ်းၼႆၵေႃႈ မႃးတီႈဢၼ်ပဵၼ်ၶိတ်ႇသၢမ်ၶိတ်ႇၼႆႉၶႃႈ။ ယဝ်ႉၵေႃႈ ၶျေႃႉလူင်းႁႂ်ႈၼႆၵေႃႈလႆႈၶႃႈၼႃႇ။ ပေႃးယဝ်ႉၵေႃႈ လၢႆးတူဝ်လိၵ်ႈမၼ်းမႃးၼႆႉ ႁဝ်းၵေႃႈၶိုၼ်းမႃးသႂ်ႇႁႂ်ႈၼႆ ၸၼ်တိူဝ်ႉတိူဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈပိၼ်ႇလၢႆးတူဝ်လိၵ်ႈမၼ်းမႃးၼႆၵေႃႈ ၶဝ်ႈၵႂႃႇတီႈဢၼ်ဝႃႈ ၵႄႈၶႆၼႆႉၶႃႈၼႃႇ။ ပေႃးယဝ်ႉၵေႃႈ မႃးတီႈတူဝ်မူၼ်းၼႆႉၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တၢင်းတႂ်ႈၼႆႉ တေမီးတူဝ်ၼႆႉၶႃႈၼႃႇ။ ဢူၺ်းၵေႃႉ ၶေႃတူၺ်းၶႃႈ။ ဢၼ်ၼႆႉတေပဵၼ်လၢႆးၶဝ်ႈၼႆၶႃႈၼေႃႈ၊ လၢႆးတူဝ်လိၵ်ႈမၼ်းၶဝ်ႈမႃး တေပဵၼ်ၸိူင်ႉၼႆၼႆၶႃႈ။ ပေႃးဝႃႈဢွၵ်ႇၼႆၵေႃႈ ၶႃႈတေႁဵတ်းႁႂ်ႈမၼ်းဢွၵ်ႇတီႈ တေႁႂ်ႈမၼ်းဢွၵ်ႇၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဢၼ်ပဵၼ်ႁူင်ႇၼႆႉ မၼ်းတူဝ်လိၵ်ႈမၼ်းတေသၼ်ႇၵႂႃႇသၼ်ႇၶိုၼ်းၼႆၶႃႈၼေႃႈ။ တႄႇဝႃႈ ၶႃႈတေဢဝ်ပဵၼ်ပိူင်တၢႆဝႆႉၶႃႈ။ တေဢဝ်ပဵၼ်ၼႆၵေႃႈလႆႈၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢဝ်ၶႃႈ မႃးတူၺ်းၵၼ်ၼေႃႈ။ ဢူဝ်ႇၶေႇ မၼ်းထႃႈတေၸႅမ်ႈလႆႈၶႃႈၼႃႇ။ ႁဝ်းၶႃႈတေမႃးသႂ်ႇပဵၼ်ဝႃႈ ၶဝ်ႈၼႆၵေႃႈယဝ်ႉၶႃႈၼႃႇ။ ဢဝ်ပဵၼ်တူဝ်ၼႆႉၵေႃႈလႆႈၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၶႃႈၶႂ်ႈၶိုၼ်းလၢႆႈၼႆၵေႃႈ မၼ်းၸင်ႇဝႃႈ ဢမ်ႇၸဵၵ်ႈၼႆၶႃႈၼေႃႈ။ ဢမ်ႇၸဵၵ်ႈၼႆၵေႃႈ ၼႆၶႃႈ။ ပေႃးၶႂ်ႈၶိုၼ်း 10 တႅမ်ႈၵႂႃႇထႅင်ႈၼႆၵေႃႈ ၼႆၶႃႈၼႃႇ။ ပေႃးတူဝ်လိၵ်ႈမၼ်းၼႆႉ ဢၼ်ၼႆႉယၢဝ်းၼႆၵေႃႈ ၶိုၼ်းဢီးမႃးၼႆၶႃႈ။ ယၢဝ်းၼႆၵေႃႈ ၶိုၼ်းၸၼ်မႃးတၢင်းၼႆႉၶႃႈ။ ပေႃးယဝ်ႉၵေႃႈ ၶိုၼ်းမႃးတတ်းၶႃႈၼေႃႈ။ ပေႃးတတ်းယဝ်ႉၵေႃႈ ၶိုၼ်းတႅမ်ႈၶႃႈၼႃႇ။ ၶႃႈတေၽႅတ်ႈပႅတ်ႈၵမ်းၶႃႈၼေႃႈ။ ဢၼ်ၼႆႉၵေႃႈၶႃႈၼေႃႈ။ ပေႃးယဝ်ႉၵေႃႈ ၼႆႉၵေႃႈ ၶိုၼ်းတႅမ်ႈမႃးထႅင်ႈၶႃႈ။ ဢဝ်မႃးတတ်းၶႃႈၼႃႈ၊ မႃးတတ်းယဝ်ႉၵေႃႈ တႅမ်ႈၶႃႈ။ ႁဵတ်းၼႆဝႆႉၶႃႈၼေႃႈ။ ၼႆၵေႃႈ ပေႃးၶႃႈၶႂ်ႈၶိုၼ်းပိၼ်ႇၼႆၵေႃႈ ၶႃႈတေမႃးတီႈတုမ်ႇ ဢၼ်ပဵၼ်သၢမ်တုမ်ႇၼႆႉၶႃႈၼႃႇ ဢၼ်သွၼ်ႉၵၼ်ဝႆႉၼႆႉၶႃႈ။ ပေႃးယဝ်ႉၵေႃႈ တူဝ်လူပ်းလင်ၼႆႉ ဢူဝ်ႇၶေႇ ၶႃႈတေဢဝ်ပဵၼ်တူဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်ပဵၼ်ၶႅပ်းႁၢင်ႈသီလမ်လမ်ၼႆႉၶႃႈၼေႃႈ ၵေႃႈၶႃႈမႃးၼဵၵ်းထုၵ်ႇၵွၼ်ႇၶႃႈၼေႃႈ။ ၼဵၵ်းထုၵ်ႇပုပ်ႉၼႆၵေႃႈ ၶႅပ်းႁၢင်ႈလမ်လမ်ၼႆႉ ႁဝ်းမႃးၼဵၵ်းပႅတ်ႈ ႁဝ်းမႃးတတ်းပႅတ်ႈၶႃႈၼေႃႈ။ ၵမ်းၶႃႈ။ ၼႆႉၶႃႈၼႃႇ။ ဢူဝ်ႇၶေႇ တတ်းတီႈၼႆႈၶႃႈၼႃႇ။ ၼႆႉၵေႃႈၶႃႈ။ ပေႃးယဝ်ႉၵေႃႈ ၼဵၵ်းတီႈဝႃႈ တၢင်းၼိူဝ်ၼႆႉ ပၼ်းထိုၵ်းၼႆႉၶႃႈ။ ယဝ်ႉၵေႃႈ ၼဵၵ်းတီႈ 1080 ၼႆႉၶႃႈၼေႃႈ။ လၢႆႈပဵၼ် 2K ၵေႃႈလႆႈၶႃႈၼႃႇ။ ယဝ်ႉၵေႃႈ ပၼ်းထိုၵ်းႁႂ်ႈၼႆႉၵူၺ်းၶႃႈ။ ယဝ်ႉၵေႃႈ ပႂ်ႉတူၺ်းတီႈၵႃႈၼၼ်ႉၼႆႉၵူၺ်းၶႃႈၼႃႇ။ ပေႃးမၼ်းယဝ်ႉၼႆၵေႃႈ မၼ်းတေထိုင် 100 ၶႃႈၼႃႇ။ ဢေႃႈၶႃႈ လၢႆးႁဵတ်းမၼ်းၵေႃႈ မီးၵႃႈၼႆႉၶႃႈ။ သင်ဝႃႈ ဢူၺ်းၵေႃႉ ၵေႃႉလႂ် ဢမ်ႇပွင်ႇၸႂ်ၼႆၶႃႈၼႃႇ၊ ဢမ်ႇပွင်ႇၸႂ်ၼႆၵေႃႈ ပၼ်ၶွမ်းမႅၼ်ႉဝႆႉတီႈၶွမ်းမႅၼ်ႉၼႆႉၶႃႈၼႃႇ။ ၶႃႈတေၶိုၼ်းမႃးတွပ်ႇပၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼႃႇ။ ၸင်ႇၵွႆႈထူပ်းၵၼ်ၶလိပ်ႉၼၢင်းၼႃႈၶႃႈ။